ပေႃႈသြႃႇတိုၼ်းလီမိူင်းထႆး မႃးၼႄႉၼမ်း ဢွင်ႈတီႈႁႃႈမဵဝ်း တီႈႁဝ်းလီသိုဝ်ႉၵဵပ်းဝႆႉ ထွမ်ႇတင်းၼႆႉၶႃႈ။ ၼိုင်ႈ တီႈၸမ်ဝတ်ႉၵျွင်းၼႃႇ၊ တီႈၸမ်ဝတ်ႉၸမ်ၵျွင်းၼႃႇ။ ပေႃးသိုဝ်ႉၵႃႈၼႆႉ တေႁဵတ်းသင်ၶႃႈလႃႇ။ ႁဝ်းၵေႃႈတေဢဝ်ၵႂႃႇၵႃႉၶၢႆၶူဝ်းၼိပ်ႉပၢၼ်ႇၵေႃႈလႆႈၶႃႈၼႃႇ။ ပေႃးမိူင်းထႆး ပိူၼ်ႈႁွင်ႉဝႃႈ လၢၼ်ႉသင်ၶထၢၼ်း ၼေႃႈ။ ၵူၺ်းၵႃႈ မၼ်းၵႃႉၶၢႆလႆႈလၢႆမဵဝ်း ၵူၺ်းၵႃႈ ဢၼ်ၼႆႉ ဢၼ်ႁဝ်းတူၺ်းႁၼ်ၶႃႈၵႃႈ ဢၼ်ႁဝ်းၵႆႉၵႆႉႁၼ်ၶႃႈၵႃႈ ၼေႃႈ။ သွင် တီႈၸမ်ႁူင်းႁဵၼ်း။ ပေႃးသိုဝ်ႉတီႈၸမ်ႁူင်းႁဵၼ်း တေႁဵတ်းသင်ၶႃႈလႃႇ၊ ႁဵတ်းလႆႈၼမ်ၼႃႇ။ ယုၵ်ႉပိူင်တႅၵ်ႈၼႃႇ ပိူၼ်ႈႁွင်ႉယုၵ်ႉတူဝ်ယၢင်ႇၼႃႇ ပိူင်တႅၵ်ႈ တေၵႃႉၶၢႆပပ်ႉလိၵ်ႈဝႃႈ ၵမ်တႅမ်ႈဝႃႈ ၸွမ်းၼႆႉၵေႃႈလႆႈၼႃႇ၊ ဢၼ်ၵဵဝ်ႇၵပ်းၵၢၼ်ႁဵၼ်းၼင်ႇသဵင်ႈ ၸွမ်းၼႆႉၶၢႆလႆႈၶႃႈၼႃႇ။ ဢၼ်ၼႆႉပဵၼ်ဢၼ်ႁဝ်းႁၼ်ၼႆႉ ၵမ်ႈပႃႈၼမ် ပိူၼ်ႈၵေႃႈႁဵတ်းတၢင်ႇမဵဝ်းၵေႃႈ ပႆႇလိူဝ်ၼႃႇ။ သိုပ်ႇမႃးထႅင်ႈ ၶေႃႈမၢႆသၢမ် တီႈၸမ်ႁူင်းယႃ ဢၼ်ၼႆႉၵေႃႈ လူဝ်ႇလႆႈသိုဝ်ႉၼႃႇ။ လူဝ်ႇလႆႈသိုဝ်ႉတႄႉၵေႃႈ ဢမ်ႇဝႃႈၵေႃႈ ၽႂ်မီးငိုၼ်းၵေႃႈ ႁဝ်းဝႃႈ ႁဝ်းၵေႃႈသိုဝ်ႉဝႆႉၵေႃႈလီယူႇၼေႃႈ။ ပေႃးဢမ်ႇႁူႉတေဢဝ်ငိုၼ်းၵႂႃႇႁႃ ငိုၼ်းလူင် ငိုၼ်းလၢင် ငိုၼ်းလိူဝ် ႁဝ်းဝႃႈ တေႁဵတ်းသင်ၶႃႈလႃႇ ၸမ်ႁူင်းယႃ။ ႁဵတ်းလႆႈၼမ်ၼႃႇ။ ၵူၺ်းၵႃႈ ဢၼ်ႁၼ်တႄႉၵေႃႈ တေပဵၼ်ၵႃႉၶၢႆၶူဝ်းၶွင်တွၼ်ႈၵေႃႈလႆႈၼႃႇ။ ပိူၼ်ႈမႃးသိုဝ်ႉၼၼ်ႉ ၶဝ်ၵႂႃႇတွၼ်ႈၼေႃႈ။ ၵူၺ်းၵႃႈ ႁဵတ်းလႆႈၼမ် ဢၼ်ၼႆႉ ယုၵ်ႉတူဝ်ယၢင်ႇမႃးၵူၺ်း ပိူင်တႅၵ်ႈၵူၺ်းၵႃႈၶႃႈဝႃႈ ဢၼ်ႁၼ်ၵူၺ်း။ ထိုင် ၶေႃႈမၢႆသီႇ တီႈၸမ်ၵၢတ်ႇၶႃႈ။ တီႈၸမ်ၵၢတ်ႇၼႆႉၵေႃႈ ႁဵတ်းလႆႈၼမ်ၼႃႇ ၵႃႉၶၢႆလႆႈၼမ်ၼႃႇ။ ပိူင်တႅၵ်ႈၵေႃႈ တေပဵၼ် ၵႃႉၶၢႆၶူဝ်းၼုင်ႈ ၵႃႉၶၢႆၶွင်ၵိၼ် လႆႈမိူၼ်ၵၼ်ၼႃႇ ဢၼ်ႁၼ်။ ထိုင်မႃး ၶေႃႈမၢႆႁႃႈ တီႈၸမ်သီႇယႅၵ်ႈၶႃႈ။ သီႇယႅၵ်ႈ သီႇယႅၵ်ႈ သီႇယႅၵ်ႈၼႆႉ ပေႃးပဵၼ် တေႃႈလဵဝ်ၵေႃႈ ပိူၼ်ႈႁွင်ႉဝႃႈ သီႇယႅၵ်ႈၾႆးလိူင် ၾႆးလႅင် ၾႆးၶဵဝ်ၶဝ်ၼၼ်ႉၼႃႇၼႃႇ။ ဢၼ်ၼႆႉသမ်ႉ တေႁဵတ်းသင်လႃႇၼႆ ဢၼ်တေႃႈတီႈႁၼ်ၼႃႇ ၵေႃႈတေပဵၼ် ၶဝ်တေမႃးၵႃႉၶၢႆၵႃး ၶျူဝ်းရုမ်း ၵႃႉၶၢႆၵႃး မၢင်တီႈၵေႃႈ ႁဵတ်းဝတ်ႉၶျွပ်ႉ ၶၢႆၵႃးပႃး မႄးၵႃးပႃး ၼႆၵေႃႈမီး။ ဢၼ်ၼႆႉၵေႃႈ ဢၼ်တီႈႁၼ် ႁဵတ်းၸိူင်ႉၼႆၵေႃႈလႆႈ ဢမ်ႇၼၼ်ၵေႃႈ ႁဵတ်းလႆႈလၢႆလွင်ႈလၢႆမဵဝ်းၼႃႇႁႃႉ။ ဢဝ်လႃႈ ၶေႃႈၾၢင်ႉသတိ ၵၢၼ်တီႈႁဝ်းတေသိုဝ်ႉတီႈသိုဝ်ႉတၢင်းၼႆႉၼႃႇ မၼ်းမီးယူႇသွင်ၶၢင်း ၶၢင်းမီးသွင်လွင်ႈသွင်မဵဝ်းဢႃႉၼေႃႈ။ ၼိုင်ႈ တီႈမၢင်တီႈၼႆႉ သိုဝ်ႉလႆႈႁႂ်ႈၶၢႆၶႃႈဢႃႉ။ သိုဝ်ႉၼႆႉသိုဝ်ႉလႆႈယူႇၼႃႇ ၽိူဝ်ႇတေၶၢႆမႃးလႆႈႁႂ်ႈၶၢႆဢႃႉ မၼ်းၶၢႆလႆႈၼၼ်ႉၼႃႇၼႃႇ။ ၼိုင်ႈၼႆႉ တီႈမၢင်တီႈၼႆႉ သိုဝ်ႉလႆႈႁႂ်ႈၶၢႆ။ ၶေႃႈမၢႆသွင် တီႈမၢင်တီႈၼႆႉ ထၢင်ႇၵႃႈသမ်ႉပေႃး ႁႃႉ ထၢင်ႇဝႃႈၵႃႈၼႃႇၵႃႈၼႆႉ ၵူၺ်းၵႃႈထႅင်ႈဢိတ်းၼႆႉ ဢူဝ်ႈ ႁဝ်းၸပ်းသိုဝ်ႉပေႃးၵႂႃႇ ၵၢမ်ႇလီတႄႉၼႆ။ ၵွပ်ႈၼၼ်ၶႃႈ ၶေႃႈၾၢင်ႉသတိသွင်လွင်ႈၼႆႉ တွင်းဝႆႉၼႃႇ။ ဢဝ်ၵႂႃႇသုၼ်ႉယၢၼ်ႇဝူၼ်ႉဢဝ် ၽႂ်မၼ်းၼႃႇ။ သပ်းလႅင်းယၢဝ်း ၵူဝ်ငဝ်းတူင်ႉယၢဝ်းဢႃႉၼေႃႈ။ ၶေႃႈၾၢင်ႉသတိၼႆႉ ၶေႃႈမၢႆၼိုင်ႈ တီႈမၢင်တီႈၼႆႉ သိုဝ်ႉလႆႈႁႂ်ႈၶၢႆ။ ၶေႃႈမၢႆသွင် တီႈမၢင်တီႈၼႆႉ ထၢင်ႇၵႃႈသမ်ႉပေႃး ၼႃႇ ၵႂႃႇဝူၼ်ႉဢဝ် ၽႂ်မၼ်းၶႃႈၼႃႇ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။